ဢၼ်ၼႆႉ ယွၼ်ႉပိူဝ်ႈဝႃႈ ဢမ်ႇမီးမၢႆလပ်ႉၼႆၶႃႈၼေႃႈ တေဢွၵ်ႇဢမ်ႇလႆႈၼႆၶႃႈ။ သင်ၸိူဝ်ႉဝႃႈ တွင်းၼႆၵေႃႈ ၶွင်ပီႈၼွင်ႉႁဝ်းၶဝ် ပဵၼ်ၶွင်ႁဝ်းၼႆၶႃႈၼေႃႈ တွင်းလႆႈယူႇၼႆၵေႃႈ ဢွၵ်ႇလႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉ ပေႃးၶႃႈတေလၢင်ႉ သမ်ႉတေမီးလွင်ႈယၢပ်ႇၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၵႂႃႇလၢင်ႉၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢဝ်ဢွၵ်ႇမူတ်းယဝ်ႉၼႆၶႃႈၼေႃႈ လိူဝ်ပဵၼ် Samsung Account ၼႆၶႃႈၼေႃႈ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ဢၼ်လမ်ႇလွင်ႈသုတ်း Gmail ၼႆႉ ယႃႇပေႁႂ်ႈၵိုတ်းဝႆႉၼႂ်းၶိူင်ႈလႃးလႃးၼႆၶႃႈၼေႃႈ မၼ်းတေလွၵ်ႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ဢမ်ႇတွင်းၼႆၶႃႈၼေႃႈ ဢဝ်ဢွၵ်ႇၵွၼ်ႇ ယဝ်ႉၵေႃႈ ၸင်ႇၵွႆႈၵႂႃႇ ရီႇသႅတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈၼေႃႈ ၵၢၼ်ၸတ်းၵၢၼ်ထူဝ်းပႆၼႆၶႃႈၼေႃႈ more setting ၼႆၶႃႈၼေႃႈ တီႈၼႆႈၶႃႈ ၶဝ်ႈၵႂႃႇတီႈၼႆႈၼႆၶႃႈ။ ယဝ်ႉၵေႃႈ တေမီးဝႃႈ ၵၢၼ်ရီႇသႅတ်ႉၶိူင်ႈၼႆၶႃႈၼေႃႈ ရီႇသႅတ်ႉၼႆၶႃႈ တဵၵ်းတီႈၼႆႈၼႆၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈၵေႃႈတေလိူၵ်ႈတီႈ 1 2 3 4 ၼႆၶႃႈၼေႃႈ လိူၵ်ႈတီႈၼႆႈၼႆၶႃႈ ထႅဝ်ထီႉ 4 ၼႆၶႃႈၼေႃႈ။ တင်ႈၶႃႈၶေႃႈမုၼ်း ၸၢၵ်ႇလူင်းငၢၼ်းၼႆၶႃႈၼေႃႈ မိူၼ်ၸိူင်ႉတီႈသုၼ်မၼ်းႁဵတ်းဢွၵ်ႇမႃး ႁဝ်းၶႃႈၵေႃႈလၢင်ႉတီႈၼႆႈၼႆၶႃႈ။ ႁဝ်းၶႃႈၵေႃႈတေတဵၵ်းလၢင်ႉတီႈၼႆႈၼႆၶႃႈ။ ပေႃးဝႃႈႁဝ်းၶႃႈတေလၢင်ႉတီႈၼႆႈၼႆၶႃႈ ႁဝ်းၶႃႈၵေႃႈလိူၼ်ႈလူင်းမႃးတၢင်းတႂ်ႈၼႆၶႃႈၼေႃႈ ႁဝ်းၶႃႈမႃးတီႈၼႆႈၼႆၶႃႈၼေႃႈ ႁဝ်းၶႃႈၵေႃႈလၢၵ်ႈၶိုၼ်ႈၵႂႃႇၼႆၶႃႈၼေႃႈ မႃးတၢင်းတႂ်ႈသုတ်းသုတ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢီးမေးလ်လိူဝ်ယူႇဢၼ်ၼိုင်ႈ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈမႃးတီႈၼႆႈၼႆၶႃႈၼေႃႈ မၼ်းတေမီးဝႃႈ ရီႇသႅတ်ႉ ၼႆၶႃႈၼေႃႈ ႁဝ်းၶႃႈတဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ လူပ်ႉၶေႃႈမုၼ်းတင်းမူတ်းၼႆၶႃႈၼေႃႈ။ တီႈၼႆႈၶႃႈ ပေႃးႁဝ်းၶႃႈတေလၢင်ႉၼႆၵေႃႈ မၼ်းပၼ်ႁဝ်းၶႃႈလၢင်ႉၼႆၶႃႈၼေႃႈ။ တေလႆႈသႂ်ႇမၢႆလပ်ႉတီႈၼႆႈၼႆၶႃႈၼေႃႈ။ ပေႃးဢမ်ႇမီးမၢႆလပ်ႉသႂ်ႇၼႆ ႁဝ်းၶႃႈၵေႃႈတေလၢင်ႉဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈၶႃႈဢမ်ႇတွင်းၼႆၶႃႈၼေႃႈ ႁဝ်းၶႃႈၵေႃႈတေႁဵတ်းၼႆၼႆၶႃႈၼေႃႈ။ ႁဝ်းၶႃႈမႃးပိၵ်ႉၶိူင်ႈမၼ်းၼႆၶႃႈၼေႃႈ ပိၵ်ႉၶိူင်ႈၼႆၶႃႈၼေႃႈ ပိၵ်ႉၶိူင်ႈၼႆၶႃႈၼေႃႈ။ တွၼ်ႈတႃႇ iPhone ၼႆၶႃႈၼေႃႈ တေလႆႈဢဝ် Gmail ၼႆႉ မၼ်းဢွၵ်ႇလႆႈယူႇယဝ်ႉၼႆၶႃႈၼေႃႈ မၼ်းထၢမ်မၢႆလပ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ဢွၵ်ႇ Gmail ၼႆၶႃႈၼေႃႈ Samsung Account ၼႆႉ ဢဝ်ဢွၵ်ႇဢမ်ႇလႆႈၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ပေႃးယဝ်ႉတီႈၼႆႈၼႆႉ ႁဝ်းၶႃႈၵေႃႈမႃးပိၵ်ႉၶိူင်ႈၼႆၶႃႈၼေႃႈ ပိၵ်ႉၶိူင်ႈယဝ်ႉ ႁဝ်းၶႃႈၵေႃႈတဵၵ်းတီႈပိုတ်ႇသဵင်ၼႆၶႃႈ တီႈပိုတ်ႇၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈတီႈၶိုၼ်ႈသဵင်ၼႆၶႃႈၼေႃႈ ၶိုၼ်ႈသဵင်ႁႂ်ႈလူင်းသဵင်ႁႂ်ႈတီႈၼႆႈၼႆႉ ႁဝ်းၶႃႈၵေႃႈတဵၵ်းတီႈၶိုၼ်ႈသဵင်ၼႆၶႃႈၼေႃႈ။ ယဝ်ႉၵေႃႈတီႈပိုတ်ႇၼႆၶႃႈ ပိုတ်ႇပိတ်းသေ ယဝ်ႉၵေႃႈၶိုၼ်ႈသဵင်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းၽွမ်ႉၵၼ်ၵမ်းလဵဝ်ၼႆၶႃႈၼေႃႈ တဵၵ်းၸႄႈဝႆႉၼႆၶႃႈၼေႃႈ။ တဵၵ်းသေၸႄႈဝႆႉၸိူင်ႉၼႆၼႆၶႃႈၼေႃႈ။ ၶိူင်ႈမၼ်းၵေႃႈတေသၼ်ႇႁႂ်ႈၶိုၼ်ႈလူဝ်ႇၵူဝ်ႇမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈပွႆႇတီႈတဵၵ်းတီႈပိုတ်ႇတၢင်းၼႆႉၼႆၶႃႈၼေႃႈ ပွႆႇၶွၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ၶဝ်ႈမေႇၼူးဢမ်ႇလႆႈၼႆၶႃႈၼေႃႈ။ တေလႆႈတဵၵ်းလၢႆလၢႆၵမ်းၼႆၶႃႈၼေႃႈ။ ဢၼ်ၼႆႉၶႃႈတဵၵ်းယဝ်ႉ မၼ်းၶိုၼ်ႈမႃးၼႆၶႃႈၼေႃႈ။ မၼ်းၶိုၼ်ႈမႃးၼႃႈၵဝ်ႇၼႆၶႃႈၼေႃႈ။ လၢင်ႉပႆႇလႆႈၼႆၶႃႈၼေႃႈ။ ၵဵမ်းတိုၵ်ႉမီးၼမ်ယူႇၼႆၶႃႈၼေႃႈ။ ၼႆၶႃႈ တိုၵ်ႉမီးၼမ်ယူႇ လၢင်ႉပႆႇလႆႈၼႆၶႃႈ။ တေပိၵ်ႉၶိူင်ႈထႅင်ႈၵမ်းၼႆၶႃႈၼေႃႈ။ မိူဝ်ႈၵႆႈၶႃႈႁဝ်းတဵၵ်းဢပ်ႉတဵတ်ႉဢမ်ႇလႆႈၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်းတီႈပိုတ်ႇသဵင် ယဝ်ႉၵေႃႈ ၶိုၼ်ႈသဵင်ဢမ်ႇလႆႈၼႆၶႃႈၼေႃႈ တဵၵ်းသၢမ်ဢၼ်ၽွမ်ႉၵၼ်ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းတီႈၶိုၼ်ႈသဵင် လူင်းသဵင် ယဝ်ႉၵေႃႈတီႈပႃႇဝႃႇၼႆၶႃႈၼေႃႈ။ တဵၵ်းၽွမ်ႉၵၼ်သၢမ်ဢၼ်ၼႆၶႃႈၼေႃႈ။ တဵၵ်းၸႄႈဝႆႉၸိူင်ႉၼႆၼႆၶႃႈၼေႃႈ။ ပေႃးသၼ်ႇမႃး ႁဝ်းၶႃႈၵေႃႈပွႆႇၼႆၶႃႈၼေႃႈ။ ပွႆႇပႃႇဝႃႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလႆႈၼႆၶႃႈၼေႃႈ။ ၼူတ်ႉ ဢၼ်ၼႆႉပဵၼ်ၼူတ်ႉ 8 ၼႆၶႃႈၼေႃႈ။ ၶဝ်ႈမူတ်ႉလၢင်ႉၶိူင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉလၢင်ႉဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတဵၵ်းတီႈပႃႇဝႃႇၼႆၶႃႈၼေႃႈ။ ပႃႇဝႃႇ ယဝ်ႉၵေႃႈၶိုၼ်ႈသဵင်ၼႆၶႃႈၼေႃႈ။ ၶိုၼ်ႈသဵင် ယဝ်ႉၵေႃႈတေမီးတီႈဢၼ်ထၢႆႇၶႅပ်းႁၢင်ႈတီႈၼႆႈ ဢမ်ႇၼၼ်ၵေႃႈပဵၼ်ပိၵ်ႉပၢႆႇၼႆၶႃႈၼေႃႈ။ တဵၵ်းဢၼ်ၼႆႉၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ ယဝ်ႉၵေႃႈတေၶိုၼ်ႈသဵင်ၼႆၶႃႈၼေႃႈ။ တဵၵ်းသၢမ်ဢၼ်ၽွမ်ႉၵၼ်ၼႆၶႃႈၼေႃႈ။ တဵၵ်းၼႆႉၼႆၶႃႈၼေႃႈ။ တွၼ်ႈတႃႇၼူတ်ႉ 8 ၼႆၶႃႈၼေႃႈ။ ပိၵ်ႉၶိူင်ႈၵွၼ်ႇၼႆၶႃႈၼေႃႈ။ တေလႆႈပိၵ်ႉၵွၼ်ႇၼႆၶႃႈၼေႃႈ။ ပိၵ်ႉၶိူင်ႈ ပေႃးပိၵ်ႉၶိူင်ႈယဝ်ႉ တူဝ်လီငၢမ်းၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈမႃးတဵၵ်းဢၼ်ၼႆႉၶႃႈၼေႃႈ။ တဵၵ်းဢၼ်ၼႆႉ ယဝ်ႉၵေႃႈၶိုၼ်ႈသဵင်ၼႆၶႃႈၼေႃႈ။ ယဝ်ႉၵေႃႈပႃႇဝႃႇၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆၶႃႈ ႁဝ်းၶႃႈၵေႃႈတဵၵ်းၸႄႈၵၼ်ဝႆႉၼႆၶႃႈၼေႃႈ။ တဵၵ်းၸႄႈဝႆႉသၢမ်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈပေႃးၶိုၼ်ႈမႃး သၼ်ႇၶိုၼ်ႈမႃးၼူတ်ႉ 8 ၼႆ ႁဝ်းၶႃႈၵေႃႈပိုတ်ႇ ပွႆႇပႃႇဝႃႇၼႆၶႃႈၼေႃႈ။ ဢၼ်တၢင်းၼႆၶႃႈၼေႃႈ။ ယဝ်ႉၵေႃႈဢၼ်ၼၼ်ႉ ပေႃးၶိုၼ်ႈမႃးၶႅပ်းႁၢင်ႈ ဢႅၼ်ႇတရွႆႉၼႆ ႁဝ်းၶႃႈၸင်ႇၵွႆႈပိုတ်ႇတီႈလင်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၶဝ်ႈမႃးတီႈၼႆႈယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈတဵၵ်းတီႈပႃႇဝႃႇၵမ်းၼိုင်ႈၼႆၶႃႈၼေႃႈ။ ပေႃးၶိုၼ်ႈမႃးပဵၼ်ၶႅပ်းႁၢင်ႈတူၵ်းၸႂ်ၸိူင်ႉၼႆၶႃႈၼေႃႈ တဵၵ်းတီႈပႃႇဝႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ ပႃးၵမ်းၼႆႉၶႃႈၼေႃႈ ပႃႇဝႃႇ တဵၵ်းပႃႇဝႃႇၵမ်း မၼ်းၵေႃႈၶိုၼ်ႈမႃးၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈမႃးတီႈၼႆႈၼႆႉ ႁဝ်းၶႃႈၵေႃႈတေလႆႈတဵၵ်းသၢႆႉၶႂႃၼႆႉၶႃႈ ၶိုၼ်ႈလူင်းၼႆႉၶႃႈၼေႃႈ ၶိုၼ်ႈသဵင်လူင်းသဵင်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈ Wipe data ၼႆႉၶႃႈၼေႃႈ Wipe data factory reset ၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်ထႅဝ်ထီႉႁႃႈၼႆႉၶႃႈၼေႃႈ ယဝ်ႉၵေႃႈတဵၵ်းတီႈ ပႃႇဝႃႇၼႆႉၶႃႈၼေႃႈ။ ယဝ်ႉၵေႃႈ လူင်းတီႈၼႆႈ တဵၵ်း yes ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းပႃႇဝႃႇၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ၶိူင်ႈမၼ်းတိုၵ်ႉလၢင်ႉယူႇၼႆႉၶႃႈၼေႃႈ။ ပေႃးဝႃႈလၢင်ႉယဝ်ႉယဝ်ႉၼႆႉၶႃႈၼေႃႈ မၼ်းၵေႃႈတေမႃးတီႈၼႆႈၼႆႉၶႃႈၼေႃႈ။ ၶႃႈၵေႃႈ ပဵၼ် reboot system now ၼႆႉၶႃႈၼေႃႈ။ Reboot system now ႁဝ်းၶႃႈၵေႃႈတဵၵ်းတီႈပႃႇဝႃႇၼႆႉ ပၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ တဵၵ်းတီႈၼႆႈၶႃႈ။ ဢၼ်ၼႆႉၵေႃႈ ၶိူင်ႈမၼ်းၵေႃႈတေ ပုတ်ႉသေၶိုၼ်ႈမႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉမၼ်းၼမ်ၼႆႉၶႃႈၼေႃႈ တေလႆႈပႂ်ႉဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် Samsung Note 8 ၼႆႉၶႃႈၼေႃႈ။ ပေႃးဝႃႈတေလၢင်ႉၶိူင်ႈ ႁဝ်းၶႃႈတေလႆႈဢဝ် Gmail ဢွၵ်ႇဝႆႉၵွၼ်ႇၼႆႉၶႃႈၼေႃႈ ပွင်ႉၵၼ်ဝႆႉၼႆႉၶႃႈၼေႃႈ။ ၸိူဝ်းတီႈဢမ်ႇတွင်းဢီးမေးလ်ၼႆႉၶႃႈၼေႃႈ။ တွၼ်ႈတႃႇပဵၼ် Samsung account ၼႆႉ ဢဝ်ဢွၵ်ႇၵေႃႈလႆႈ ဢမ်ႇဢဝ်ဢွၵ်ႇၵေႃႈလႆႈယူႇၼႆႉၶႃႈၼေႃႈ။ ပေႃးမီးမၢႆလပ်ႉမၼ်းၵေႃႈဢဝ်ဢွၵ်ႇလႆႈၼႆႉၶႃႈ ပေႃးဢမ်ႇမီးမၢႆလပ်ႉမၼ်းၵေႃႈတေဢဝ်ဢွၵ်ႇဢမ်ႇလႆႈၼႆႉၶႃႈၼေႃႈ။ ပေႃးႁဝ်းၶႃႈတေၵႂႃႇလၢင်ႉၶိူင်ႈ ရီႇသႅတ်ႉၶိူင်ႈၼႂ်းတူဝ်ၶိူင်ႈၼႆႉ မၼ်းတေဢမ်ႇပၼ်ႁဝ်းၶႃႈလၢင်ႉၼႆႉၶႃႈၼေႃႈ မၼ်းတေႁႂ်ႈသႂ်ႇယူႇတိၵ်းတိၵ်းၼႆႉၶႃႈၼေႃႈ။ ပေႃးႁဝ်းၶႃႈႁဵတ်းၸိူင်ႉၼၼ် လၢင်ႉဢမ်ႇလႆႈၼႆၵေႃႈ တဵၵ်းတီႈၶႃႈႁဝ်းတဵၵ်းၼႄၼၼ်ႉၼႆႉၶႃႈၼေႃႈ တဵၵ်းပႃႇဝႃႇၼႆႉၶႃႈၼေႃႈ ယဝ်ႉၵေႃႈတေပဵၼ် ပုမ်ႇဢၼ်ၼႆႉၼႆႉၶႃႈၼေႃႈ ယဝ်ႉၵေႃႈၶိုၼ်ႈသဵင်ၼႆႉၶႃႈၼေႃႈ သၢမ်ဢၼ်ၽွမ်ႉၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းၼႆႉ မၼ်းတေၶိုၼ်ႈမႃး ယဝ်ႉၵေႃႈႁဵတ်းၸွမ်းၼင်ႇတီႈၶႃႈႁဝ်းႁဵတ်းၵႂႃႇၼႆႉၼႆႉၶႃႈၼေႃႈ။ ၵေႃႈတေပဵၼ်ဢၼ်လၢင်ႉၶိူင်ႈယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပႂ်ႉၵမ်းၼိုင်ႈၼႆႉၶႃႈ။ ၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ တူၺ်းယဝ်ႉၼႆႉၶႃႈ သင်ၸိူဝ်ႉဝႃႈမီးၽွၼ်းလီၼႆႉၵေႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ တဵၵ်း Subscribe ၼႆႉၶႃႈၼေႃႈ တဵၵ်း like တဵၵ်း share ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးမီးၶလိပ်ႉလီလီ ဢၼ်မႂ်ႇမႂ်ႇမႃးၼႆႉၶႃႈ ၶႃႈၵေႃႈတေၸၢမ်းႁဵတ်းၼႄပီႈၼွင်ႉၶဝ်ယူႇတႃႇသေႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆႉၶႃႈၼေႃႈ ယႃႇပေတူၵ်းၸႂ်ၼႆႉၶႃႈၼေႃႈ သင်ၸိူဝ်ႉဝႃႈမၼ်းၶိုၼ်ႈမႃးၼႆႉၶႃႈၼေႃႈ။ ၸိူင်ႉၼႆၼႆႉၶႃႈ ယွၼ်ႉပိူဝ်ႈဝႃႈ မၼ်းမီးဢႅပ်ႉလၢႆလၢႆဢၼ် ၵဵမ်းလၢႆလၢႆဢၼ်ၼႆႉၶႃႈၼေႃႈ တေလႆႈလၢင်ႉၼႆႉၶႃႈၼေႃႈ ယွၼ်ႉပိူဝ်ႈၼၼ်လႄႈ မၼ်းၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးမီးသင်တႄႉၵေႃႈတေဝႆးယူႇၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ လင်တီႈႁဝ်းၶႃႈပႂ်ႉၵမ်းၼိုင်ႈၼႆႉၶႃႈၼေႃႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၵေႃႈတေယဝ်ႉတူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈၼႆႉၶႃႈၼေႃႈ ႁဝ်းၶႃႈၵေႃႈလိူၵ်ႈၽႃႇသႃႇမၼ်းတီႈၼႆႈလႆႈၼႆႉၶႃႈၼေႃႈ။ လိူၵ်ႈၽႃႇသႃႇဢင်းၵိတ်ႉၵွၼ်ႇၼႆႉၶႃႈၼေႃႈ။ US ၼႆႉၶႃႈၼေႃႈ ယဝ်ႉၵေႃႈ ဢူဝ်ႇၶေႇ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈတဵၵ်းတီႈဢၼ်ၼႆႉၼႆႉၶႃႈၼေႃႈ တဵၵ်းတီႈၵႂႃႇၼႆႉၼႆႉၶႃႈၼေႃႈ။ လိူၵ်ႈၽႃႇသႃႇထႆးၵေႃႈလႆႈၼႆႉၶႃႈၼေႃႈ ၵမ်ႈၽွင်ႈၵဵဝ်ႇၽႃႇသႃႇႁင်းၵေႃႈလိူၵ်ႈလႆႈၼႆႉၶႃႈ။ ၼႆႉၶႃႈတေလိူၵ်ႈဢင်းၵိတ်ႉဝႆႉၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈမႃးတဵၵ်းပၼ်တီႈၼႆႈၼႆႉၶႃႈၼေႃႈ။ တေလႆႈတဵၵ်းပၼ်ထုၵ်ႇတီႈၼႆႈၼႆႉၶႃႈ။ ယဝ်ႉၵေႃႈ ၵႂႃႇတီႈၼႆႈၼႆႉၶႃႈၼေႃႈ။ တဵၵ်း next ၼႆႉၶႃႈၼေႃႈ။ မႃးတီႈၼႆႈ ႁဝ်းၶႃႈၵေႃႈတဵၵ်းတီႈ skip for now ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီးသဵင်ပႃးၼႆႉၶႃႈၼေႃႈ။ တေတေႃႇ Wi-Fi ႁႃႉ ဢမ်ႇတေႃႇၼႆႉၶႃႈၼေႃႈ။ ၶႂ်ႈတေႃႇၵေႃႈလႆႈ ဢမ်ႇတေႃႇၵေႃႈ skip တီႈတၢင်းတႂ်ႈၼႆႉၼႆႉၶႃႈၼေႃႈ။ Skip ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးတီႈၼႆႈ ၶၢဝ်းယၢမ်းၼႆႉ ဢမ်ႇတင်ႈၼႆႉၶႃႈၼေႃႈ။ မၼ်းတေၵႂႃႇႁင်းၵူၺ်းမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈၵေႃႈ မႃးတဵၵ်းၵႂႃႇတီႈၼႆႈၼႆႉၶႃႈ။ လိူၼ်ႈၶိုၼ်ႈတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈပိုတ်ႇၶိုၼ်ႈတၢင်းၼိူဝ်မူတ်းမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ accept တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈတႃႇတေသႂ်ႇ password မၢႆလပ်ႉၼႃႈၾူၼ်းႁဝ်းၶႃႈၼၼ်ႉ ၶႂ်ႈသႂ်ႇၵေႃႈလႆႈ ဢမ်ႇသႂ်ႇၵေႃႈ တဵၵ်း not now ၼႆႉၶႃႈၼေႃႈ။ ၶၢမ်ႈၵႂႃႇလႆႈၼႆႉၶႃႈ။ ယဝ်ႉၵေႃႈ skip anyway ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢႅပ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈဢဝ်ၵေႃႈလႆႈၼႆႉၶႃႈၼေႃႈ။ ဢႅပ်ႉ Galaxy Keep Galaxy Reverse ၼႆႉၶႃႈၼေႃႈ။ ၸိူဝ်းၼႆႉၼႆႉၶႃႈၼေႃႈ။ ဢဝ်ၵေႃႈလႆႈ ဢမ်ႇဢဝ်ၵေႃႈလႆႈၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈႁဝ်းၵူဝ်ၶိူင်ႈမၼ်း မၢင်ဢႅပ်ႉႁဝ်းဢမ်ႇၶႃႈ ဢမ်ႇလႆႈၸႂ်ႉၼႆႉၶႃႈၼေႃႈ။ ပေႃးဢမ်ႇလႆႈၸႂ်ႉ ႁဝ်းၶႃႈၵေႃႈ ဢမ်ႇဢဝ်ၼႆႉၶႃႈၼေႃႈ။ ၵေႃႈဢဝ်ဢွၵ်ႇမူတ်းမူတ်းၼႆႉၶႃႈၼေႃႈ။ ဢမ်ႇဢဝ်ဢႅပ်ႉၸိူဝ်းၼႆႉၼႆႉၶႃႈၼေႃႈ။ Galaxy ဢႅပ်ႉၸိူဝ်းၼႆႉၶႃႈ။ ႁဝ်းၶႃႈၵေႃႈ တဵၵ်းတီႈ next ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တွင်ႈတေသႂ်ႇ ဢီးမေးလ် Gmail ၼႆႉၶႃႈၼေႃႈ။ ပေႃးႁဝ်းၶႃႈၶႂ်ႈသႂ်ႇၵေႃႈ သႂ်ႇလႆႈတီႈၼႆႈၼႆႉၶႃႈၼေႃႈ။ Gmail ဝႃႈ ဢီးမေးလ် Hotmail ၸိူဝ်းၼႆႉၶႃႈၼႃႇ ဢမ်ႇသႂ်ႇၼႆႉၶႃႈ။ ဢၼ်ၼႆႉၵေႃႈ လၢင်ႉၶိူင်ႈၼႆႉၶႃႈ။ ၸင်ႇၵွႆႈသႂ်ႇဝၢႆးလင်ၵေႃႈလႆႈၼႆႉၶႃႈၼေႃႈ။ Skip ၼႆႉၶႃႈၼေႃႈ။ ႁႂ်ႈမၼ်းယဝ်ႉၵွၼ်ႇၼႆႉၶႃႈၼေႃႈ။ ၶဝ်ႈၼႃႈၾူၼ်းႁဝ်းၶႃႈ ႁႂ်ႈလႆႈၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈ တၢမ်းၶၵ်ႉၵၢၼ်မၼ်းမူတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ၾိၼိတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လၢင်ႉၶိူင်ႈယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးတႄႉဢႅပ်ႉ မီးဢႅပ်ႉတီႈဢၼ် ၶွမ်ႇပၼီႇ သမ်ႇသုင်း သႂ်ႇမႃးၼႆၶႃႈၼေႃႈ။ ဢႅပ်ႉၵဵမ်းဝႃႈသင်ဝႃႈ ၸိူဝ်းၼၼ်ႉၼႆၶႃႈၼေႃႈ ဢွၵ်ႇၵႂႃႇမူတ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ သႅတ်ႉတိင်ႇ ၼႆၶႃႈၼေႃႈ သမ်ႇသုင်း Account and Backup တီႈၼႆႈၼႆၶႃႈၼေႃႈ တီႈၶႅပ်းႁၢင်ႈ ၵႃႈသေႃးၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈ Account တီႈၼႆႈၼႆၶႃႈၼေႃႈ။ ဢမ်ႇလိူဝ်သေဢၼ်ၼႆၶႃႈၼေႃႈ သမ်ႇသုင်း Account တီႈဢၼ်ဝႃႈ ဢဝ်ဢွၵ်ႇဢမ်ႇလႆႈၼၼ်ႉၼႆၶႃႈ ဢွၵ်ႇၵႂႃႇပႃးယဝ်ႉၼႆၶႃႈၼေႃႈ။ တီႈလမ်ႇလွင်ႈမၼ်းတႄႉ တေမီး Gmail ၼႆၶႃႈၼေႃႈ တေၶျွပ်ႈ တေၵျိူၵ်ႈ မႃးတိတ်းၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇဢဝ်ဢွၵ်ႇၼႆ မၼ်းတေလွၵ်ႉၼႆၶႃႈၼေႃႈ Gmail လွၵ်ႉၼႆၶႃႈ။ သင်ၸိူဝ်ႉႁဝ်းၶႃႈ ဢဝ်ဢွၵ်ႇ Gmail သေၼႆၶႃႈၼေႃႈ လိူဝ်မေးလ်တၢင်ႇဢၼ်တႄႉ တေဢမ်ႇလွၵ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် လၢႆးလၢင်ႉၶိူင်ႈၼႆၶႃႈၼေႃႈ သမ်ႇသုင်း ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢၼ်လႂ်ၵေႃႈလီၼႆၶႃႈၼေႃႈ ထုၵ်ႇလီဢဝ်ဢီးမေးလ်ဢွၵ်ႇမူတ်းမူတ်း ၸင်ႇတေလၢင်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။